ၶႃႈ မႂ်ႇသုင်ၶႃႈ။ တူဝ်ထီႉၼိုင်ႈၼေႃႈၼႃႇ။ ဢေႃ ဢို ငေႃ ဢိုင် မႆႉ ဢိုင်ႇၶႃႈ။ ဢေႃ ဢႃ ငေႃ ဢၢင် မႆႉ ဢၢင်ႇ ဢိုင်ႇဢၢင်ႇ။ ဢိုင်ႇဢၢင်ႇၵေႃႈ ပဵၼ်ၵႂၢမ်းတႆးၵေႃႈ ဢိုင်ႇဢၢင်ႇၼၼ်ႉၼႃႇၶႃႈၼေႃႈ။ ဢိုင်ႇၶႃႈ။ ၵေႃ ရေႃ ဢ ငေႃ ၵၢင် ၶေႃ ဢို ၼေႃ ၶိုၼ်ႈ ၵၢင်ၶိုၼ်း ၵၢင်ၶိုၼ်း။ တူဝ်သဵင်တႅမ်ႇၼႃႇၼွင်ႉၼႃႇ ပိၵ်ႉသမ်ႉဝႃႈ မၼ်းတေဢွၵ်ႇသဵင်ယၵ်းၸမ်ႈဢိတ်းသေတႃႉၵေႃႈ ႁႂ်ႈတွင်းဝႆႉဝႃႈ မၼ်းပဵၼ်သဵင်ၸမ်ႈၼႃႈၼေႃႈ။ ပေႃးႁဝ်းႁဵၼ်းၸိူင်ႉၼႆ ၼွင်ႉၵေႃႈတေတွင်းငၢႆႈၼေႃႈ။ တူဝ်သဵင်တႅမ်ႇၶႃႈ ပိၵ်ႉသမ်ႉဝႃႈ မၼ်းပဵၼ်တူဝ်သဵင်ယၵ်းၸမ်ႈဢိတ်းသေတႃႉၵေႃႈ ႁႂ်ႈႁဝ်းဢွၵ်ႇသဵင်မိူၼ်ၼင်ႇဝႃႈ မၼ်းပဵၼ်ၸမ်ႈၼႃႈ ႁႂ်ႈႁဝ်းႁူႉဝႆႉဝႃႈ မၼ်းပဵၼ်သဵင်ၸမ်ႈၼႃႈၼေႃႈ။ မိူၼ်ၸိူင်ႉတူဝ်ၼႆႉၶႃႈ ယုင်းၼေႃႈ။ ၵၢင်ၶိုၼ်း ၵၢင်ၶိုၼ်း ၸွင်ႇၼွင်ႉၶဝ်ႁၼ်ၶႃႈ။ ၵေႃႉၵႆႇၼႆႉ မၼ်းပဵၼ်သဵင်ၵၢင် ႁဝ်းတေဢွၵ်ႇသဵင်ယၵ်းၸမ်ႈ။ ၶေႃၶႂၢႆးပဵၼ်တူဝ်သဵင်တႅမ်ႇ ႁဝ်းတေဢွၵ်ႇသဵင်ၸမ်ႈၼႃႈ ၸွင်ႇႁၼ်။ ၵၢင်ၶိုၼ်း ၵေႃႈပွင်ႇဝႃႈ ၵၢင်ၶိုၼ်း။ ထေႃဢဝ်ထဝ် တေႃဢမ်ႇတမ် လေႃႈဢိုင်ဢေႃလိုင်ႈ ထဝ်တမ်လိုင်ႈ ထဝ်တမ်လိုင်ႈ။ ထဝ်တမ်လိုင်ႈ မၢႆထိုင်ဝႃႈ ပဵၼ်ၶိူဝ်းၽၵ်းၶႅပ်ႈၶႃႈ။ ယေႃဢူငေႃယုင်ႈ ဢွၵ်ႇသဵင်ၸမ်ႈၼႃႈၼေႃႈ။ ယုင်ႈဢၼ်ယူႇၼႂ်းထိူၼ်ႇ ယုင်ႈဢၼ်ပေႃးၵၢင်ၶိုၼ်းမၼ်းၵႆႉမႃး။ လေႃႈဢူငေႃလုင်ႈ လေႃႈဢူငေႃလုင်ႈ လုင်ႈပဵၼ်ပီႈဢၢႆႈၶွင်ဢူႁဝ်း ပီႈဢၢႆႈၶွင်မႄႈႁဝ်း။ ႁဝ်းတေၵႂႃႇႁွင်ႉပိူၼ်ႈလုင်း ႁဝ်းတူၺ်းတူၺ်း ဢသၢၵ်ႈပိူၼ်ႈၸွင်ႇမၼ်းယႂ်ႇ ပေႃႈႁဝ်းႁႃႉ မႄႈႁဝ်းႁႃႉ ႁဝ်းၸင်ႇႁွင်ႉလုင်း။ လွၵ်းလၢႆးပၢႆးယဵၼ်ငႄႈ မိူၼ်ၸိူင်ႉဝႃႈ ဢသၢၵ်ႈပိူၼ်ႈယႂ်ႇ ႁဝ်းဢိၼ်ႇၵေႃႈ ၵႂႃႇႁွင်ႉပိူၼ်ႈလုင်း လီၶႅတ်ႈ။ ပေႃးႁဝ်းမီးလုၵ်ႈတႄႉ ႁွင်ႉၸွမ်းလုၵ်ႈႁဝ်းလႆႈၶႃႈ။ လုင်း လေႃႈဢူငေႃလုင်ႈ ႁဝ်းတေႁွင်ႉၽႂ်ႁွင်ႉလုင်းၵေႃႈ တူၺ်းၼႃႈတူၺ်းတႃမၼ်း ထဝ်ႈပေႃႈႁဝ်းႁႃႉ မႄႈႁဝ်းႁႃႉၼႆ ၸင်ႇပႆႁွင်ႉလုင်းၼေႃႈ။ လေႃႈဢူငေႃလုင်ႈ။ ၵေႃဢူငေႃၵုင်ႈ မႆႉ ၵေႃဢူငေႃၵုင်ႈ မႆႉထူဝ်းၵုင်ႈ။ ၵုင်ႈ ပဵၼ်ဢီႇၵုင်ႈၶႃႈ။ မေႃဢူငေႃမုမ်ႈ မုမ်ႈၼႆ ၸွၵ်းလႂ် ႁူဝ်မုမ်ႈ ႁူဝ်တီႈႁိမ်းၸွၵ်းၼၼ်ႉ မုမ်ႈၼၼ်ႉ မုမ်ႈၼႆႉ ၸွၵ်းၼၼ်ႉ ၸဵင်ႇၼႆႉ။ လေႃဢူမေႃလုမ် ႁေႃလေႃဢူမေႃလုမ်။ ႁေႃလေႃဢူမေႃလုမ် လုမ်ၵေႃႈပဵၼ်လုမ် မိူၼ်ၵႂၢမ်းတႆးႁဝ်းၶႃႈၼေႃႈ။ ၵႂႃႇၶုတ်းလုၵ်းၶုတ်းလုမ်ၼၼ်ႉၶႃႈၼေႃႈ။ ပေႃးဢမ်ႇမီးႁေႃႁိပ်ႇ တေဢွၵ်ႇသဵင်ၸမ်ႈၼႃႈၼႃႇၼွင်ႉၼႃႇ တေဢွၵ်ႇဝႃႈလုမ်ၼႃႇ လုမ်။ ၵေႃလေႃဢူငေႃၵရုင် ၵရုင် လိၼ်ႉသၼ်ႇမႃးၶႃႈၼေႃႈ။ ရေႃရိူဝ် ၵေႃရေႃဢူငေႃၵရုင် ၵရုင် ၵရုင် တူဝ်ၼႆႉ ပွင်ႇဝႃႈ ႁွင်ႉပဵၼ်ၼႂ်းမိူင်းၼႂ်းဝဵင်းၼႆႉၶႃႈၼေႃႈ။ မိူင်းၵရုင် မၢႆထိုင်ဝႃႈ တီႈၼႂ်းဝဵင်းလူင်ၶႃႈၼႃႇၼေႃႈ။ ဝေႃဢူၼေႃဝုၼ်ႈ မႆႉဢဵၵ်ႇဝုၼ်ႉ ဝုၼ်ႉၶႃႈ။ ဝေႃဢူၼေႃဝုၼ်ႈ မႆႉဢဵၵ်ႇဝုၼ်ႉၶႃႈၼေႃႈ။ ဝုၼ်ႉ တူဝ်ၼႆႉ သုၵ်ႉသၵ်ႉၶႃႈ။ ၾေႃဢူၼေႃၾုၼ် မႆႉဢဵၵ်ႇၾုၼ်ႇၶႃႈ။ ၾုၼ်ႇ တူဝ်ၼႆႉ ဢွၵ်ႇသဵင်ၾၵ်ႉ ဢွၵ်ႇသဵင်ၾီႉၾီႉၾေႃးၾေႃးၼေႃႈ။ ၾုၼ်ႇ ၾုၼ်ႇ တူဝ်ၼႆႉၵေႃႈ ပဵၼ်ၶွင် ပဵၼ်ၶုၼ်ႇၼၼ်ႉၶႃႈ။ ၼေႃဢူမေႃၼုမ်ႈ မႆႉဢဵၵ်ႇၼုမ်ႉ ၼုမ်ႉၶႃႈၼေႃႈ။ ပေႃးမီးမႆႉဢဵၵ်ႇၼႆ တေဢွၵ်ႇသဵင်မႃးၼုမ်ႉၶႃႈၼေႃႈ။ ၼုမ်ႉ ၼေႃဢူမေႃၼုမ်ႈၼႆၶႃႈၼေႃႈ။ ၼုမ်ႉ ၼုမ်ႉၵေႃႈ မၼ်းဢူၼ်ႈယုမ်ႇယုမ်ႇ ယွင်ႈၵုၺ်ၶႃႈ ယွင်ႈၵုၺ် ဢူၼ်ႈယုမ်ႇယုမ်ႇ ၸိူင်ႉၼၼ်ၶႃႈၼေႃႈ။ ဢေႃဢူၼေႃဢုၼ်ႈ မႆႉဢဵၵ်ႇဢုၼ်ႇၶႃႈ။ ၼႆႉပဵၼ်သဵင်ယၵ်း ၸွင်ႇၼွင်ႉၶဝ်ႁၼ်။ ၼႆႉပဵၼ်တူဝ်သဵင်တႅမ်ႇ ဢွၵ်ႇသဵင်ၸမ်ႈတႂ်ႈ။ ၼႆႉပဵၼ်တူဝ်သဵင်ၵၢင် ဢွၵ်ႇသဵင်ယၵ်းၶႃႈၼေႃႈ။ ဢေႃဢူၼေႃဢုၼ်ႈ မႆႉဢဵၵ်ႇဢုၼ်ႇၶႃႈ။ ပေႃဢူၼေႃပုၼ်ႈ ပေႃဢူၼေႃပုၼ်ႈ ပုၼ်ႈၶႃႈၼေႃႈ။ ပုၼ်ႈပဵၼ်ၽိလမႄႇၶႃႈ။ ႁေႃမေႃဢူၼေႃမုၼ် မုၼ်ၶႃႈ။ မုၼ်တူဝ်ၼႆႉ ပွင်ႇဝႃႈပၼ်ႇၶႃႈၼေႃႈ။ ပၼ်ႇၵႂႃႇပၼ်ႇမႃးၼႆၶႃႈ။ ၶေႃၼေႃဢူၼေႃ ၶၼုၼ် ၶၼုၼ်ၼႆႉ ပဵၼ်မၢၵ်ႇလၢင်းၼႃႇၼွင်ႉၼႃႇ။ ၶၼုၼ်ၼႆႉ ပဵၼ်မၢၵ်ႇလၢင်းၼေႃႈ။ တၢင်းၼိူဝ်တၢင်းၵမ်းၶႃႈ။ ပေႃးဝႃႈ ၼွင်ႉၼွင်ႉၶဝ် တေယၢမ်ႈႁဵၼ်းတီႈၶူးသွၼ်မႃး တႄႇမိူဝ်ႈငဝ်း တေႃႇထိုင်မိူဝ်ႈလဵဝ်ၼႆႉၶႃႈၼေႃႈ။ ပေႃးပဵၼ်တူဝ်သဵင်တႅမ်ႇ ႁႂ်ႈဢွၵ်ႇသဵင်ၸမ်ႈၼႃႈၼေႃႈ။ ပိၵ်ႉသမ်ႉဝႃႈ မိူၼ်ၸိူင်ႉယုင်ႈ ယုင်ႈၼႆႉ ႁဝ်းဝႃႈယုင်ႈၼႆႉ ၵမ်းလဵဝ်ၶႃႈၼေႃႈ။ ယုင်ႈၼႆႉ ႁဝ်းဝႃႈၵမ်းလဵဝ် ႁဝ်းတေယုင်ႈ ယေႃႈ ငေႃႈယုင်ႈ ႁဝ်းႁူႉတူဝ်ဝႆႉဝႃႈ မၼ်းပဵၼ်သဵင်ၸမ်ႈၼႃႈၼေႃႈ။ ဢိုင်ႈဢၢင်ႇ ဢိုင်ႇဢၢင်ႇ ၸႂ်ႈဢိုင်ႈၼႃႇ ဢိုင်ႇ မႆႉဢဵၵ်ႇၼႃႇ ဢိုင်ႇဢၢင်ႇ ၵၢင်ၶိုၼ်း ထဝ်တမ်လိူင်ႈ ယုင်ႈ လုင်ႈ ၵုင်ႉ မုမ်ႈ လုမ် ၵရုင်ႈ ဝုၼ်ႉ ၾုၼ်ႇ ၼုမ်ႉ ဢုၼ်ႇ ပုၼ်ႈ မုၼ် ၶၼုၼ်။ ဢၼ်ၼႆႉ ႁဝ်းဢမ်ႇဢွၵ်ႇသဵင်ဝႃႈ ပူၼ်ၼႆၼေႃႈ။ ပူၼ် ပႃးတင်းသွင်ၼႃႈ ပဵၼ်ပူၼ် ႁဝ်းဢမ်ႇဢၢၼ်ႇဝႃႈၼႃႇ ႁဝ်းဢွၵ်ႇဝႃႈ ပုၼ်ႈၼႆၼေႃႈ ပုၼ်ႈၼႆၼေႃႈ။ ၸႂ်ႉတၢင်ႇမႆႉတိုတ်ႉဢၼ်လဵဝ်ၵူၺ်းၶႃႈၼေႃႈ။ ၵမ်းၼွင်ႉၶဝ် ဢဝ်ႁႂ်ႈယင်းၶူးသွၼ် သႂ်ႇတိုတ်ႉသွင်ၼႃႈၼႆႉၼႆႉ ၸႂ်ႈၶႃႈၼေႃႈ။ မၼ်းဢွၵ်ႇသဵင်ဝႃႈ သဵင်တိုတ်ႉဢၼ်ၼိုင်ႈဝႆႉၶႃႈၼေႃႈ။ ပုၼ်ႈ ပုၼ်ႈ ဢေႃႈၶႃႈ။ ပေႃးဢမ်ႇသိုဝ်ႉပပ်ႉလိၵ်ႈႁဵၼ်း ဢမ်ႇသဵင်ႈငိုၼ်းႁႂ်ႈမူၺ်ႉပေႉၶႃႈၼေႃႈ။ ၶဝ်ႈမႃးႁဵၼ်းၸွမ်းၵူႈဝၼ်း တီႈၵႃႈၼႆႈလႆႈၶႃႈ။ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။